ဢူဝ်ႇၶေႇ။ ပၢႆးယူႇလီ ၸိူဝ်ႉသိုပ်ႇသၢႆၽၼ်းၵူၼ်း ဢၼ်ဝႃႈၼၼ်ႉ ပွင်ႇဝႃႈဢီႈသင်။ ၵူၼ်းၼုမ်ႇ သိၵ်ႉၶိၵ်ႉၼႆႉ ၶဝ်တေပဵၼ်ၵူၼ်းဢၼ်ဢွၼ်ႁူဝ်ပိူၼ်ႈတႃႇမိူဝ်းၼႃႈၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈ ၶဝ်ႁဵၼ်းႁူႉဝႃႈ ၶဝ်တေၸၢင်ႈမေႃ ဢၼ်ၼၼ်ႉၼႆႉ မၼ်းတေၸၢင်ႈသွၼ်ပိူၼ်ႈၵႂႃႇမိူဝ်းၼႃႈ တွၼ်ႈတႃႇတေ လုၵ်ႈဢွၼ်ႇတီႈတေတိုၵ်ႉၶိုၼ်ႈယႂ်ႇမႃးၼႆၵေႃႈ ၶဝ်ၵေႃႈတေလႆႈႁူႉ လွင်ႈယူႇလီ လွင်ႈတေလုမ်းလႃးတူဝ်ၸိူင်ႉႁိုဝ်ၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်လွင်ႈယႂ်ႇ ၶဝ်လူဝ်ႇလႆႈႁူႉဝႆႉၼၼ်ႉၼႃႇၼေႃႈ။ လႆႈႁဵၼ်းမႃး လွင်ႈၼုမ်ႇႁၢႆးသိၵ်ႉၶိၵ်ႉ ဢၼ်တေၶိုၼ်ႈမႃးၼႆႉႁေ ႁၢမ်ႈပၢႆးတူဝ်ပၢႆးၸႂ် ၽူႈယိင်းလႄႈၽူႈၸၢႆး ယဝ်ႉၵေႃႈ ပၢႆးဢဵတ်ႇၶႃႈ ယဝ်ႉၵေႃႈ ၵၢၼ်ဝၢင်းၽႅၼ်ၼႃႈႁိူၼ်းၶႃႈ။ ထုၵ်ႇလီႁူႉဝႆႉဢေႃႈ။ ၶႃႈဝူၼ်ႉဝႃႈ မၼ်းပဵၼ်ဢၼ်လမ်ႇလွင်ႈ တွၼ်ႈတႃႇၵူၼ်းႁဝ်းၵူႈၵေႃႉၶႃႈ။ ၼႂ်းတူဝ် ၼႂ်းဢွင်ႇၵၢၼ်လွင်ႈၼႂ်းတူဝ်ၼႆႉ ၶဝ်လႆႈႁဵၼ်းၶဝ်ႈၼႆႉ ၶဝ်တေတဵၵ်းၼမ်ႉ ႁိုဝ်ၸိူင်ႉၼၼ်ၼႃႇ ၶဝ်လႆႈ ဢႃႇသ တိုၵ်ႉၵူႈလွင်ႈၶႃႈ။ ဢဝ်ၶႃႈ ဢူဝ်ႇၶေႇၼေႃႈ။ ဢေႃႈ လႆႈႁဵၼ်းလွင်ႈဢဵတ်ႇ ဢေႃႈ လွင်ႈၵၢၼ်ပွင်ၵၼ်ဢဵတ်ႇႁႂ်ႈၼႆၶႃႈ။ ဢေႃႈ ၵၢၼ်ပွင်ၵၼ်ဢဵတ်ႇၼႆႉၵေႃႈ တေမီးဝႃႈ ႁႂ်ႈၵူၼ်းၸၢႆးၵေႃႈ ႁႂ်ႈသႂ်ႇထုင်ဢၼႃႇမႆး မိူဝ်ႈတေႁူမ်ႈၵၢမ်ႇမႃးႁႂ်ႈၼႆၶႃႈ။ ၶဵမ်ၵေႃႈ ဢမ်ႇလီၸႂ်ႉၸွမ်းၵၼ်ႁႂ်ႈၼႆၶႃႈ။ မၼ်းတေတိတ်းလႆႈငၢႆႈႁႂ်ႈၼႆၶႃႈ။ ၵူၺ်းၼႃႇ ပေႃးဝႃႈလဵၼ်ႈၸွမ်းၵၼ်ႁေ ၵိၼ်ၶဝ်ႈၵုမ်းၵၼ်ႁေ ၸိူင်ႉၼႆတႄႉ မၼ်းတိတ်း။ မိူဝ်ႈတႄႇႁဝ်းၵေႃႈ ၵူဝ်ၶႃႈၼႃႇ လွင်ႈဢဵတ်ႇၼႆႉ၊ တႄႇမိူဝ်ႈႁဝ်းမႃးႁဵၼ်းၵေႃႈ ဢမ်ႇပေႃးၵူဝ်ၶႃႈ၊ ပေႃးဝႃႈလွင်ႈဢဵတ်ႇၵေႃႈ ဢမ်ႇၼႃႇၵူဝ်၊ ပေႃးမၼ်းလႆႈတိတ်းၵၼ်ငၢႆႈငၢႆႈ။ ၵေႃႈမိူၼ်ၼင်ႇႁဝ်းၵိၼ်ၶဝ်ႈၸွမ်းၵၼ် ယိပ်းၸွမ်းၵၼ် လေႃးလဵၼ်ႈၸွမ်းၵၼ် ၸိူင်ႉၼႆ မၼ်းတိတ်းၶႃႈ။ တႄႉၵေႃႈ ႁဝ်းတီႈႁူင်းႁဵၼ်းမီးၶဝ်ဝႃႈ ၵူၼ်းၼၼ်ႉပဵၼ်ဢဵတ်ႇ ယႃႇပေၵႂႃႇလဵၼ်ႈၵွင်ႈ ယႃႇပေၵႂႃႇႁၢင်ႈၼႆၶႃႈ။ ၵေႃႈမၼ်းတေၸပ်းၵၼ်ငၢႆႈငၢႆႈၼၼ်ႉၶႃႈ။ ၵေႃႈလႆႈၵႂႃႇ လႆႈၵႂႃႇလၢတ်ႈၶဝ်ဝႃႈ ပေႃးဢမ်ႇလႆႈႁူမ်ႈၵၢမ်ႇမႃး ပေႃးဢမ်ႇလႆႈႁူမ်ႈၵၢမ်ႇမႃးႁႂ်ႈၼႆၵေႃႈ မၼ်းတေၸပ်းၼႆ ဢမ်ႇလႆႈၸႂ်ႉၶဵမ်မၢၵ်ႇလဵဝ်ၵၼ်ၼႆ မၼ်းတေၸပ်းၶႃႈ။ ပေႃးလဵၼ်ႈၵေႃႉၵၼ်တႄႉ လဵၼ်ႈၵေႃႉၵၼ်ႁေၼႆ ယိပ်းမိုဝ်းႁေၼႆ လၢတ်ႈတေႃႇၵၼ်ႁေ ၵိၼ်ၶဝ်ႈၵုမ်းၵၼ်ႁေၼႆ မၼ်းတေတိတ်းၶႃႈ။ ၶႂ်ႈသင်ႇထိုင် လုၵ်ႈဢွၼ်ႇတင်းၼမ်ၼၼ်ႉၼႃႇၼေႃႈ ဢၼ်တီႈတိုၵ်ႉၶိုၼ်ႈယႂ်ႇမႃး သိၵ်ႉၶိၵ်ႉ တိုၵ်ႉၶိုၼ်ႈယႂ်ႇမႃးၼၼ်ႉ ႁႂ်ႈၶဝ် ယႃႇပေႁႂ်ႈလႆႈႁဵတ်းႁႂ်ႈပေႃႈမႄႈႁဝ်းလႆႈမႆႈၸႂ်ၸွမ်းၼၼ်ႉၼႃႇၼေႃႈ။ ဢၼ်တီႈပေႃႈမႄႈႁဝ်းၸူမ်းတီႈသုတ်းၼႆႉ ႁဝ်းပဵၼ်ၵူၼ်းလီ ႁဝ်းပဵၼ်လုၵ်ႈဢွၼ်ႇတီႈလီ တွၼ်ႈတႃႇပေႃႈမႄႈၵူၺ်းၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ ႁဝ်းလူဝ်ႇလႆႈၶတ်းၸႂ် ဢၼ်တီႈႁဝ်းပွင်ပဵၼ်လႆႈ ဢၼ်တီႈႁဵတ်းလီတီႈသုတ်း တွၼ်ႈတႃႇပေႃႈမႄႈလႄႈ တွၼ်ႈတႃႇၵူၼ်းႁိမ်းႁွမ်းလႄႈ တင်းၵူၼ်းမိူင်းႁဝ်း တင်းသဵင်ႈၼၼ်ႉၼႃႇၼေႃႈ။